ဢိူဝ်ႈ ယႃႇ မၼ်းမႃးတီႈႁဵတ်းၵၢၼ်လႃႇ။ ဢိူဝ်ႈ ၸႂ်ႈႁႃႉလႄႈ ပႆႁဵတ်းၵၢၼ် ၵိၼ်ဝၼ်းဝၼ်းၵေႃႈၶႃႈၼေႃႈ။ မႃးလႂ်ၼၼ်ႉ။ ဢိူဝ်ႈ မႃးၸူးမႆႉၵႂႃႇဝဵင်းပႃႇၼႆႉၵႃႈ။ ဢိူဝ်ႈ မႅၼ်ႈၼႃႇ ပေႃးၼၼ် မႃးလႄႈ မႃးလီၵၼ်လႆႈ ၵပ်းႁႃၸူၼ်ၵၢၼ်ၼႃႇ။ ဢိူဝ်ႈ။ မႆႉၵႆႉၼႆႉလႃႇ ၶုၼ်မႃးႁဵတ်းၵၢၼ်ၼၼ်ႉလႄႈ ၸၢင်ႈပဵၼ်ၵေႃႉၼူၼ်းဝၼ်းၵူၺ်းၵႃႈ။ ဢိူဝ်ႈ ႁဵတ်းၼႆၵူၺ်းၼႃႇ ၵေႃႈမီးလုၵ်ႈမီးၼႃႇ ဝႃႈၸၢင်ႈႁိုဝ်လႃႇ ဢိူဝ်ႈ ပေႃးဢမ်ႇႁဵတ်းဢိတ်းၵေႃႈ မၼ်းပဵၼ်လၢႆးၶွင်ႁူႉ ပေႃးၽူၼ်ၶိုၼ်ႈၵေႃႈ ႁဵတ်းဢိတ်းၼႆၼၼ်ႉၼႃႇ ပေႃးၽူၼ်ယဵၼ်ဢဝ်ငိုၼ်းမိူဝ်းဢႃႈ။ ဢိူဝ်ႈ ဝႃႈၵေႃႈ မႃးလီႁၢင်ႈၼႆႉ မႃးႁွင်ႉႁႃဝဵတ်းပႃၼႆႉဝႃႈ။ ဢိူဝ်ႈ ၸဝ်ႈဝႃႈ ငေႃးႁွင်ႉၵႂႃႇဝဵတ်းပႃၼႆႉၵေႃႈ တၢၼ်ႇၵေႃႈ ၵႆႉၵႂႃႇၵေႃႈ။ ၵႆႉၵႆႉဢိူဝ်ႈ ဝဵတ်းပႃၼႆႉ ၵႆႉဢိူဝ်ႈ။ တီႈမႃး ပေႃးႁႃႉ မဵတ်ႉၼႆႉ ႁၢႆႉပွင်ႇဢၼ်ၼႆႉ ဢဝ်ၽႂ်ဢဝ်မၼ်းၼႃႇ ႁိုဝ်ၼႃႇ။ ဢိူဝ်ႈ ဢဝ်ဝႃႈၼၼ်ၼႃႇ မိူဝ်ႈလႂ်လႆႈမႃး ၵေႃႈပႆလၢတ်ႈဢၼ်ထႅင်ႈၵမ်းၼၼ်ႉလႄႈ။ ပေႃးလႆႈလၢတ်ႈဢၼ်ထႅင်ႈၵမ်းၼေႃႈ။ ဢိူဝ်ႈ ဝႃႈၵေႃႈ လႆႈမႃး လႆႈႁၼ်မွၵ်ႇဢၼ်ၼၼ်ႉ လႆႈၽေဢၼ်ၼၼ်ႉၼေႃႈ။ ဢိူဝ်ႈ ၵေႃႈလိူင်ႈပႃၼႆႉ ၵႆႉၼႃႇ ၼင်ႇၼၼ်ၼႃႇ ၼင်ႇၵူၼ်းၵႃႈ မႃးႁၼ်တီႈဝဵတ်းၼႃႇႁႃႉ။ ပေႃးၼၼ်ၵေႃႈ လႆႈၽူၼ်တူၵ်း ဢေႈ ၵႃႈ ဢုၵ်ႉၵၼ်ၼႂ်းႁူမ်ႈဢဝ် ဢေႈ ၵႃႈ ဢုၵ်ႉၵၼ်ၼႂ်းႁူမ်ႈၵွၼ်ႇ။ မႃး မႃး ႁၼ်ၼႃႇ ဢုၵ်ႉၵၼ်ၼႂ်းႁူမ်ႈလႆႈၵႂႃႇ။ ဢူဝ်ႈ ၽူၼ်မႃးလႃႈမေႃႈ ႁႃႉ ဢုၵ်ႉၵၼ်ၼႂ်းႁူမ်ႈလႆႈၵႂႃႇ ၶႅၼ်းဢိတ်းမႃးဝႃႈ။ ယင်းယူႇၼႂ်းၼၼ်ႉ တွင်းၼင်ႇဝႃႈ ႁူၺ်ႈၼႃႇတေႃႈ။ ပႆၵၼ်မႃး ၵၼ်ၼင်ႇလႄႈ ပူၼ်ႉဢဝ်မေႃႈ။ ဢိူဝ်ႈ တီႈၼႆႈၵေႃႈ တေပဵၼ်ပႃၼႃႇ ဢၼ်တီႈၼၼ်ႉၼႃႇ။ ၸႂ်ႈ တေပဵၼ်ပႃလႄႈ။ ပေႃးႁၼ်တေႁႃဢုၵ်ႉၵၼ် မိူဝ်ႈၵႆႈၼၼ်ႉၼေႃႈ။ ႁႃပႃၸွမ်းမၼ်းၼႆႉ မၼ်းလၵ်ႉလိၵ်ႈၼႆႉ ဢိူဝ်ႈ ပေႃးႁဵတ်းၸိူင်ႉပၼ်ပူၼ်ႉၼႆၵေႃႈ ဢမ်ႇၶႂ်ႈၽွမ်ႉဢဝ်ႁူႉ။ ဝၢဝ်း။ သင်ၸိူဝ်ႉဝႃႈ ၵေႃႈမီးလႆႈပႃလုၵ်ႈ မၼ်းမီးလႆႈပႃလမ် ႁႃလီႁိုဝ်ပၼ်ၵၼ်ၼႃႇ ပေႃးၼၼ်ဢေႈ။ မၼ်းၸၢင်ႈယၢပ်ႇႁႃ ၵေႃႈဢဝ်ၵေႃႈလႆႈၵႃႈ ပႃလုၵ်ႈ။ ဢေႈ ၵဝ်ႁိုဝ်ၽွမ်ႉလႄႈ မႂ်းမီးလႆႈပႃလမ်ၵေႃႈ မႂ်းပႃလမ်ၵႃႈ။ ၵေႃႈၽွမ်ႉၵေႃႈလႆႈပႃလုၵ်ႈဢိူဝ်ႈ။ မႂ်းဢမ်ႇၶႂ်ႈဝႃႈႁိုဝ်လႃႇ ပေႃးၼၼ်။ ဢိူဝ်ႈ မႂ်းဢမ်ႇၶႂ်ႈႁိုဝ်လႃႇ။ ၵူၸၢင်ႈၶႂ်ႈဝႃႈႁိုဝ် တီႈၼႆႈၵေႃႈ ၶႂ်ႈလႆႈပႃလုၵ်ႈဢူဝ်ႈ ၶႂ်ႈလႆႈပႃလမ်။ ၵေႃႈဢမ်ႇၶႂ်ႈလႆႈပႃလမ်။ ဢိူဝ်ႈ တီႈၼႆႈ မႂ်းၵူၼ်းမဵတ်ႉလႆႈလူး ႁိုဝ်ဝႃႈဢမ်ႇၶႂ်ႈလႃႇ။ ဝဵၼ်းလႆႈၵေႃႈလႆႈ သုတ်းတီႈၵေႃႈဢမ်ႇၶႂ်ႈလႆႈလႄႈ။ မႂ်းလႆႈလႅတ်းလိၵ်ႈမိူဝ်ႈၼႆႉ မႂ်းႁူႉလၢႆၵေႃႈ ဢမ်ႇၶႂ်ႈၵႂႃႇၸွမ်းမႂ်းၼႆႉ ပဵၼ်ပွၵ်ႈမႃးၵေႃႈ မႂ်းလႅတ်းလိၵ်ႈတေႃႇၵေႃႈၼႃႇလႄႈဢႃႈ။ ၼႆႉ ၸႂ်ႈယဝ်ႉလႃႈ ၶိုၼ်းၸႅၵ်ႇပႃႁႃႉၼႆႉၼႃႇ။ ၼႆႉလႄႈ ပႃၶိုၼ်း ပႃၼႆႉ ႁႃႁိုဝ်ပႆႇလႆႈလႃႇ ႁႃပေႃးႁႃလႆႈၼႆ ပေႃးၼၼ်။ ဢေႃႈ ၼႆႉၶိုၼ်း ၶိုၼ်းပေႃးလႆႈၵိၼ်ၼႆႉၵေႃႈ လႆႈသေလႆႈသေၼႆႉ ၵၼ်ၼေႃႈ မႃးၸႂ်ၵိၼ်ၶိုၼ်း ၽၢင်ၼိုင်ႈၶိုၼ်း ပေႃးၼၼ်ၵေႃႈ။ ဢိူဝ်ႈ မႃးလႃႇႁႃႉႁေ။